မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း တေဢွၼ်ဢဝ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းတီႈမိူင်းဢင်းၵိတ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈဢင်းၵိတ်ႉၼႆႉၵေႃႈ ဢုပ်ႇဢူဝ်းၵၼ် ပိူဝ်ႈတႃႇတေၶူင်သၢင်ႈဝႂ်ၵပ်းတူဝ် တီႇၵျီႇတႄႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၼႆၶႃႈၵေႃႈ တေၶႂ်ႈယွၼ်းမႃးဢုပ်ႇဢူဝ်း ၵဵဝ်ႇလူၺ်ႈလွင်ႈဝႂ်ၵပ်းတူဝ်ၼႆႉ မၼ်းလမ်ႇလွင်ႈလႄႈလွင်ႈယႂ်ႇၸိူင်ႉႁိုဝ် ၼႂ်းငဝ်းလၢႆးယၢမ်းလဵဝ်လႄႈ ၼႂ်းဢၼႃႇၵၢတ်ႈမိူဝ်းၼႃႈ ဢၼ်ဝႃႈၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈၵႂႃႇထွမ်ႇတူၺ်းၶၢဝ်ႇငၢဝ်းတီႈမိူင်းဢင်းၵိတ်ႉ ဢွၼ်တၢင်း ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 ပီ 2025 မိူဝ်ႈဝႃးၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၼမ်းဢင်းၵိတ်ႉၶႃႈၼေႃႈ ဝူၼ်ႉၶူင်သၢင်ႈ တေမီးမႃးၽႅၼ် ပိူဝ်ႈတႃႇတေႁဵတ်းဝႂ်ၵပ်းတူဝ် တီႇၵျီႇတႄႇၼႆၶႃႈ ပိူဝ်ႈတႃႇႁဵတ်းႁၢမ်ႈၵူၼ်းပၢႆႈၽေး ၵူၼ်းဢမ်ႇမီးဝတ်းဝႂ် ၵူၼ်းယူႇဢမ်ႇၸွမ်းမၢႆမီႈ ဝႃႈႁဵတ်းၸိူင်ႉၼႆၶႃႈ။ လူင်ပွင်ၸိုင်ႈဢင်းၵိတ်ႉလၢတ်ႈဝႃႈ ၶေႃႈမုၼ်းၼႆႉ မၼ်းတေပဵၼ်ၵဵဝ်ႇၵပ်းလူၺ်ႈလွင်ႈတူဝ်ၵူၼ်းၼၼ်ႉၶႃႈၼႃႇၼေႃႈ ပဵၼ်ဝႂ်ၵပ်းတူဝ်ၼႆၶႃႈ။ တေလႆႈဝႃႈပဵၼ်ဝႂ်ၵပ်းတူဝ် တီႇၵျီႇတႄႇ ပဵၼ်မဵဝ်းမႂ်ႇၶႃႈ။ မၼ်းတေမီးၶေႃႈမုၼ်းႁဝ်းၵူႈသၢမ်သႅၼ်ပိူင် ႁဵတ်းၸိူင်ႉၼႆၶႃႈၼႃႇ။ သေယဝ်ႉလႄႈ ၶေႃႈမုၼ်းၵူႈသၢမ်သႅၼ်ပိူင်ၼႆႉ မၼ်းတေမီးဝႆႉတီႈၼႂ်းၾူၼ်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၵေႃႈမီးတီႈပွင်ႇၵႂၢမ်းမၢႆဝႃႈ သိုပ်ႇၵႂႃႇၼႆႉၼႆႉ မၼ်းၵေႃႈဢမ်ႇလူဝ်ႇလႆႈဝႃႈ ဢဝ်ဝႂ်ၵပ်းတူဝ်ၼႆႉ ၵိုၵ်းတူဝ်ယူႇတႃႇသေႇ ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၼႃႇဝႃႈ ႁဝ်းၶႃႈၸၢင်ႈၼႄလႆႈဝႃႈ ႁဝ်းၶႃႈၼႆႉပဵၼ်ၵူၼ်းတီႈဢၼ်မီးဝတ်းမီးဝႂ် လူၺ်ႈတီႈဢဝ်ၼႂ်းၾူၼ်းႁဝ်းၶႃႈၼႄ ႁဵတ်းၼၼ်ၵေႃႈလႆႈယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ပိူင်ဢၼ်ၼႆႉသမ်ႉၼႆ မၼ်းသမ်ႉတေငၢႆႈၸိူင်ႉႁိုဝ်ၼႆ မိူၼ်ၼင်ႇဝႃႈ တေၵႂႃႇႁဵတ်းဝႂ်ၶပ်းၶီႇႁႃႉ တေၵႂႃႇတၢင်ႇၵၢၼ်ႁႃႉ ဢမ်ႇၼၼ်ၵေႃႈ တေၵႂႃႇတိတ်းတေႃႇၵပ်းသိုပ်ႇလၢႆတီႈလၢႆတၢင်းႁႃႉ ႁိုဝ်ၸိူင်ႉၼႆ မၼ်းၵေႃႈမီးလွင်ႈငၢႆႈလူမ်ၼႆၶႃႈၼေႃႈ။ ႁဝ်းၶႃႈဢဝ်ၾူၼ်းၵႂႃႇ ယဝ်ႉၵေႃႈ ဢဝ်ၼႂ်းၾူၼ်းႁဝ်းၶႃႈၼႄ ႁဵတ်းၸိူင်ႉၼႆၵေႃႈလႆႈယဝ်ႉၼႆၶႃႈ။ ဢမ်ႇဝႃႈတေပဵၼ်ၵႂႃႇတိတ်းတေႃႇၵပ်းသိုပ်ႇ ၵဵဝ်ႇလူၺ်ႈလွင်ႈၶွၼ်ႇႁႃႉ ၵူႈသၢမ်သႅၼ်ပိူင်ၼႆ မၼ်းၵေႃႈတေတိူဝ်းငၢႆႈလႄႈ ပဵၼ်လွင်ႈတီႈလီ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၵေႃႈမီးၵူၼ်းမၢင်ၸိူဝ်းၶႃႈၼေႃႈ တီႈဢၼ်ဢမ်ႇႁၼ်လီ ႁဵတ်းၼႆၶႃႈၼႃႇ။ မၢင်တီႈမၢင်တီႈၼႆႉၼႆ ပိူၼ်ႈၵေႃႈဢမ်ႇပေႃးဢဝ်မီး တေလႆႈဝႃႈၸိူင်ႉႁိုဝ် ဢမ်ႇဢဝ်ဝႂ်ဢဝ်ဝတ်းၵိုၵ်းတူဝ်ဝႃႈႁဝ်းဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈတေမီးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မၢင်ၸိူဝ်းတႄႉၵေႃႈ ႁၼ်လီယူႇဝႃႈၼႆသေတႃႉ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ၼႆႉၼႆၵေႃႈ မီးၵူၼ်းလူင်းလၢႆးမိုဝ်းၼႆႉ မွၵ်ႈ 650,000 ၵေႃႉ ၸိူင်ႉၼႆၼႆၶႃႈၼေႃႈ။ ၶဝ်ၵေႃႈဢမ်ႇႁၼ်လီၸွမ်းလွင်ႈၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈဝႃႈ မၢင်ၸိူဝ်းတႄႉၵေႃႈ ႁၼ်ထိုင်ဝႃႈ ၵိုင်ႇလီလႆႈႁဵတ်းၸိူင်ႉၼႆယူႇ ပၼ်ဢဵၼ်ပၼ်ႁႅင်းယူႇ ပဵၼ်လွင်ႈတီႈလီယူႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းဢင်းၵိတ်ႉ ၵမ်ႈပႃႈၼမ်ၼႆႉ ၶဝ်ၵေႃႈတေၸႂ်ႉဝႂ်ႁေႃႈလူတ်ႉၵႃးႁႃႉ ဢမ်ႇၼၼ်ၵေႃႈ ပပ်ႉၶၢမ်ႈမိူင်း ယဝ်ႉၵေႃႈ ဢၼ်ဝႂ်တီႈဢၼ်လူင်ပွင်ၸိုင်ႈဢွၵ်ႇပၼ်ၼႆႉၶႃႈၼေႃႈ ပဵၼ်ၽိုၼ်လိၵ်ႈၽိုၼ်လၢႆး ယိုၼ်ယၼ်တူဝ်ၸဝ်ႈၵဝ်ႇၽႂ်မၼ်း ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၵေႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ AFP ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ငဝ်းလၢႆးလွင်ႈတၢင်းတေပဵၼ်ၸိူင်ႉႁိုဝ်ၵႂႃႇၼႆ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းထႅင်ႈၼႆၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်း တီႈၼႂ်းမိူင်းဢင်းၵိတ်ႉၼႆႉၶႃႈၼႃႇ ဢၼ်မၼ်းၵေႃႈမီးၵူၼ်းဢၼ်ပိူၼ်ႈဢွၵ်ႇမႃးၼႄၵၢင်ၸႂ် လွင်ႈဝႃႈ ဢမ်ႇႁၼ်လီလႄႈ ဢမ်ႇၶႂ်ႈလႆႈ ဢမ်ႇၶႂ်ႈႁပ်ႉ ဢမ်ႇပၼ်ႁႅင်း ၵူၼ်းပၢႆႈၽေး ၵူၼ်းလွမ်ၶဝ်ႈမိူင်း ဝႃႈၸိူင်ႉဝႃႈ ႁဵတ်းၸိူင်ႉၼႆၵေႃႈမီးယဝ်ႉ ႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် ၽူႈမီးပုၼ်ႈၽွၼ်းၶဝ်လႄႈ ၸိူင်ႉၼႆၶႃႈၼႃႇ ပိူၼ်ႈၵေႃႈႁႃလၢႆးတၢင်း ပိူဝ်ႈတႃႇတေၵႄႈလိတ်ႈလွင်ႈၼႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ မၼ်းၵေႃႈဢမ်ႇၸႂ်ႈလႄႈဝႃႈပဵၼ်တီႈမိူင်းဢင်းၵိတ်ႉၵူၺ်းၼႆၶႃႈၼေႃႈ မိူၼ်ၸိူင်ႉၼင်ႇတီႈမိူင်း US ၵေႃႈမိူၼ်ၵၼ်ၼႆၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈဢမ်ႇမီးဝတ်းဢမ်ႇမီးဝႂ် ဝႃႈႁၢင်ႈဝႃႈႁဵတ်းၸိူင်ႉၼႆၵေႃႈ မၼ်းၵေႃႈၶႂ်ႈယူႇယၢပ်ႇဝႆႉၼၼ်ႉၶႃႈၼႃႇၼေႃႈ။ မၢင်တီႈမၢင်တီႈၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ထတ်းလွင်ႈတၢင်းမၼ်းပဵၼ်ၼႆ ငဝ်းလၢႆးမၼ်းၼႆႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းဝႃႈ ဝႂ်ၵပ်းတူဝ်ဢၼ်ဝႃႈၼႆႉ မၼ်းလမ်ႇလွင်ႈလႄႈ လွင်ႈယႂ်ႇၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈဝႃးၼႆႉ ႁဝ်းၶႃႈၼႆႉၵေႃႈ လႆႈမီးၶလိပ်ႉၶႃႈၼေႃႈ တေလႆႈဝႃႈ ဢွၵ်ႇၶၢဝ်ႇငၢဝ်းၵႂႃႇ ၵဵဝ်ႇလူၺ်ႈလွင်ႈဝႃႈ ဝႂ်မုင်ႉႁေႃႁိူၼ်းၼႆႉ ပီႈၼွင်ႉၶႃႈ တီႈဢၼ်ၵႂႃႇႁဵတ်းၵၢၼ်တၢင်ႇတီႈတၢင်ႇတၢင်းႁႃႉ တၢင်ႇဝၢၼ်ႈတၢင်ႇမိူင်းႁႃႉၼႆၵေႃႈ ႁႂ်ႈၾၢင်ႉၽွင်ႈ ႁႂ်ႈၵႆႉၵႆႉတိတ်းတေႃႇၵပ်းသိုပ်ႇႁႃတီႈႁိူၼ်း ဢမ်ႇသင်ထုၵ်ႇ ၵူဝ်ၺႃးထွၼ်ၸိုဝ်ႈဢွၵ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဵတ်းလႄႈ ပီႈၼွင်ႉၶႃႈ မၢင်ၸိူဝ်းၵေႃႈ မီးၵႂၢမ်းထၢမ်တင်းၼမ်ၶႃႈၼေႃႈ ဝႃႈ မၼ်းလမ်ႇလွင်ႈယူႇႁႃႉ မၼ်းလွင်ႈယႂ်ႇယူႇႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼႂ်းတွၼ်ႈၼႆႉၼႆၶႃႈၵေႃႈ လႆႈႁႃၶေႃႈမုၼ်းမႃး ပေႃးတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ တေၶႂ်ႈယွၼ်းမႃးသိုပ်ႇပိုၼ်ၽႄႈၼႄၼႆၶႃႈၼႃႇ။ ပေႃးထၢမ်ဝႃႈ ဝႂ်ၵပ်းတူဝ်ၼႆႉ ၸွင်ႇမၼ်းလွင်ႈယႂ်ႇၼႆ ၶႃႈတႄႉၵေႃႈ တွပ်ႇလႆႈတဵမ်ပၢၵ်ႇဝႃႈ လွင်ႈယႂ်ႇၶႃႈဢေႃႈ။ မၼ်းႁၢမ်ႈပၼ်တိုဝ်ႉတၢင်းႁဝ်းၶႃႈ ၸိူင်ႉႁိုဝ်ၶႃႈလႃႇၼႆ ၶေႃႈထီႉၼိုင်ႈၶႃႈၼေႃႈ တိုဝ်ႉတၢင်းၵၢၼ်ႁဵၼ်း မိူၼ်ၸိူင်ႉဝႃႈ လုၵ်ႈဢွၼ်ႇၶႃႈၼေႃႈ လုၵ်ႈလၢၼ်ပီႈၼွင်ႉႁဝ်းၶႃႈ ပေႃးဝႃႈႁဝ်းၶႃႈၵႂႃႇႁဵၼ်းလိၵ်ႈ ၵႂႃႇတၢင်ႇႁဵၼ်းလိၵ်ႈၼႆ ပိူၼ်ႈတေထၢမ်ႁႃဝတ်းဝႂ် ၸွင်ႇမႅၼ်ႈၶႃႈ။ ပေႃးဝႃႈပဵၼ်လုၵ်ႈဢွၼ်ႇလဵၵ်ႉၵေႃႈ ဝႂ်ၵိူတ်ႇႁဵတ်းၼႆ ၸွင်ႇမႅၼ်ႈၶႃႈ။ ဝႂ်ၵိူတ်ႇဝႃႈ ဝတ်းဝႂ်ဝႃႈ ၸိူင်ႉၼႆ လမ်ႇလွင်ႈတႄႉတႄႉ။ မိူၼ်ၼင်ႇၵူၼ်းလူင်တေၵႂႃႇႁဵၼ်းတီႈၼၼ်ႈတီႈၼႆႈၼႆၵေႃႈ မၼ်းၵေႃႈလူဝ်ႇလႆႈဢဝ်ဝတ်းဝႂ်ၼႆႉ ၵႂႃႇၼႄပိူၼ်ႈႁဵတ်းၼႆၶႃႈၼေႃႈ။ ၵဵဝ်ႇၵပ်းပႃးလွင်ႈၼႆႉ သင်ဝႃႈ ၽူႈႁူႉႁဝ်း ပီႈၼွင်ႉၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ သင်ႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ လွင်ႈဝတ်းဝႆႉၼႆႉ ၶႃႈတႄႉၵေႃႈ ၶႂ်ႈတိုၵ်းသူၼ်းဝႃႈ လမ်ႇလွင်ႈၶႃႈဢေႃႈ။ ၶႂ်ႈႁႂ်ႈပီႈၼွင်ႉၶႃႈၶဝ် ဝႆႉၼၵ်းႁေၵေႃႈ ၼၼ်ႉၼႃႇၶႃႈ ၶပ်းၶိုင်ပၼ်လုၵ်ႈလၢၼ်ၽႂ်မၼ်းၼႃႇ။ လုၵ်ႈဢွၼ်ႇမၢင်ၵေႃႉၼႆႉ ၵတ်ႉၶႅၼ်ႇ ၵတ်ႉၶႅၼ်ႇၶႃႈၼႃႇ။ တေလႆႈၵႂႃႇႁဵၼ်းတီႈၼၼ်ႈတီႈၼၼ်ႈၼႆ ၵူၺ်းၵႃႈ ဢိင်ၼိူဝ်လွင်ႈဝတ်းဝႆႉႁေၵေႃႈ ဢဝ်ႁၢမ်းသုၼ်ႇလႆႈလႄႈ တိုဝ်ႉတၢင်းၵႂႃႇၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႃႈတႄႉၵေႃႈ မႃးသိုပ်ႇပိုၼ်ၽႄႈ လႄႈ မႃးပၢႆးၼႄ ၸွမ်းၼင်ႇတီႈၶႃႈလႆႈႁူပ်ႉထူပ်းႁၼ် လႄႈ ႁၼ်မႅၼ်ႈၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ ပီႈၼွင်ႉၶႃႈ တေႁဵတ်းႁႃႉ ဢမ်ႇႁဵတ်းႁႃႉ တေဝူၼ်ႉၸိူင်ႉႁိုဝ်တႄႉၵေႃႈ ယူႇတီႈပီႈၼွင်ႉၶႃႈ တႅပ်းတတ်းၵူၺ်းၼႆၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။